ႁႄႇလူဝ်ႇ မႂ်ႇသုင်ၶႃႈ တႄႉၵေႃႈလႆႈသေ မႃးလဵၼ်ႈၵဵမ်းလႆႈလိူၵ်ႈၵၼ်ဢေႃႈ မၢႆ 42 ဢႃႈ။ ဢူဝ်ႇၶေႇ လႆႈဢွၼ်မိူဝ်းတူၵ်းၵူမ်းၵွၼ်ႇၼႃႇ မိူဝ်းလၢတ်ႈတေႃႇလူဝ်းၸေးၵွၼ်ႇ ၾူၼ်ၵေႃႈတူၵ်း။ မၢႆ 41 ၶဝ်ႈဢွၼ်ၵႂႃႇမၢင်ႇၵႂႃႇၶဝ်ႈပွၼ်းၼႆႉမႃးၼႆႉ ၵႂႃႇဢဝ်လုၼ်းၶွင် ၵႂႃႇဢဝ် ၵႂႃႇလႅၵ်ႈလုၼ်း ၵႂႃႇလႅၵ်ႈ ၵႂႃႇႁပ်ႉမႁႃလုၼ်းၶွင်လႃႇတၢၼ်ႇၼႆႉ ၶဝ်ၵေႃႈၵႂႃႇမၢင်ႇဢၢႆႈၶေႃႉတၢင်းတႂ်ႈၼႆႉ ၶႅၼ်ႇလိူဝ် မၢင်ႇပဵၼ်ၸူဝ်ႈမွင်းဢႃႈ။ ဢူဝ်ႇၶေႇ ၵႂႃႇလၢတ်ႈတေႃႇလူဝ်းၸေးၵွၼ်ႇ ပၼ်လူဝ်းၸေးတူၺ်းတႃပထပ်း ယၢင်ႇ ဢဝ် ပီႈလူဝ်းၸေး ပီႈလူဝ်းၸေး တေမွၵ်ႈထဵင်ဢဝ်ယူႇၼႃႇ ႁႅပ်ႇၸႂ်ဢဝ်ဢႃႈ မွၵ်ႈထဵင်ဢႃႈ ၶႃႈဝႃႈတႄႉ လၢတ်ႈဢႃႈ ငူမ်ႈလႆႈဢဝ်လႃႈ ဢဝ် မၼ်းတေႁိုဝ်လႃႇႁမ်ႉ ၵႂႃႇလၢတ်ႈတေႃႇၽေးတႄႉ ၼႃႇလီႇ ၽူႈဝႃႈၸူၼ်။ I am pleased to see you again. Would you like me to hold you once more? The blessing is still aflame in your breast. Would you like to be held? Now. You are so very warm. My dear, might I ask something of you? Could you please find the owner of this dagger and return it to them? မၼ်းဝႃႈႁႂ်ႈႁဝ်းႁႃၸဝ်ႈၶွင်လၢပ်ႇလႅမ်ၼႆႉဝႃႈ ႁဝ်းၵေႃႈပၼ်ၸဝ်ႈၶွင်ၶိုၼ်းဝႃႈ လၢပ်ႇသၼ်ႇၵတ်ႉၵွၼ်ႇဝႃႈ။ A certain person gave it to me as a gift. It's a very precious thing. It must have a special place in the owner's heart. So I would like for the original owner to have it back, if you wouldn't mind. I'd like you to find the owner of the dagger I gave you and return it to them. It's a very precious thing. It must have a special place in. Then good day to you, my dear. ၶေႃႈႁႂ်ႈထၢၼ်ႈသုၵ်ႉသပၢႆ ဝႃႈႁႂ်ႈႁဝ်းတၢမ်းႁႃလၢပ်ႇၼၼ်ႉဝႃႈ မိူဝ်ႈၵႆႈၼႃႇ လၢပ်ႇၵႂႃႇႁႃၸဝ်ႈၶွင်လၢပ်ႇဢၼ်ပၼ်ႁဝ်းမႃးၶႃႈဝႃႈ လၢပ်ႇပွတ်းၵတ်ႉၵွၼ်ႇဝႃႈ ထၢမ်ဝႃႈ ဢဝ်မႃးပၼ်ပီႈတီႈၼႆႉ တီႈဝႃႈႁူႉၸၵ်းၵႂႃႇဝၢင်းလႃႈ။ Ah, hello there. ႁဵၼ်းႁူႉမူၼ်းတႃ ၼႆႉ ဢၼ်ၼႆႉၼႆႉ မွပ်ႈလၢပ်ႇသၼ်ႇၵတ်ႉၵွၼ်ႇႁႂ်ႈၼႆဝႃႈ ထၢမ်ဝႃႈ ပၼ်လၢပ်ႇပွတ်းၼႃႇ။ Well, what have we here? How did you get your hands on that dagger? Well, that hardly matters. I know very well whose dagger it is. Why don't I return it to them for you? Good work bringing this to me. ဝၢင်းႁူႉၸၵ်းၸဝ်ႈၶွင်ပဵၼ်ယၢင်ႇလီ လဵဝ်ၵႂႃႇပၼ်ၸဝ်ႈၶွင်ၶိုၼ်း ဝၢင်းဝႃႈ။ မေႃၼႆႉလႆႈတၢႆ ၸဝ်ႈဝီႇရူဝ်ႇၸေႇၼႆႉတႄႉ ၸွမ်ဝႅတ်ႉရူဝ်ႇၸေႇ ၼၼ်ႉမၼ်းႁၢႆၵႂႃႇ ဢဝ်ပၼ်ဢဝ်ယူႇ ဢဝ်ၵႂႃႇပၼ် ဢဝ်ပၼ်ႁူႉ ဢူဝ်ႈ ဝီႇရူဝ်ႇၸေႇၵေႃႈ ၵူတ်ႉ ၵႂႃႇလတ်းၵႂႃႇတူၺ်း မႄႈမူတ်းလႅၼ်ၼႆႉ ထႅင်ႈၵမ်းလူး တေပဵၼ်ယၢင်ႇႁိုဝ်။ ဝပ်ႉမႃးႁေႃၶွႆးလႅၼ်ၼႆႉၼႆလူး။ ယၢင်ႇဝီႇရူဝ်ႇၸေႇ ပေႃးလူဝ်ႇတၢႆ ပေႃးလူဝ်ႇႁၢႆၵႂႃႇၼၼ်ႉ မၼ်းတိတ်းယၢင်ႇဝႆႉ မၼ်းၶၢမ်ႇၶူၼ်ႉၶွင်ၽႂ်ဢမ်ႇ ၶၢမ်ႇၽႃႇရၵိတ်ႉၶွင်ၽႂ်ဢမ်ႇ။ ဢေႃႈ မႄႈမူတ်းလႅၼ်ၼႆႉၵေႃႈ သွင်ႇဢႃႈ လိူဝ်ဝႃႈ။ မႄႈမူတ်းလႅၼ်ႈၼီႈ။ ၵႂႃႇတူၺ်းဢၢႆႈသႄႇလူႇဝိတ်ႉၵမ်းၼႃႇ။ သႄႇလူႇဝိတ်ႉ ၸွမ်ဝဵတ်ႈ သႄႇလူႇဝိတ်ႉ။ ဢဝ် တၢႆ။ ဢေႃႈ တၢႆ ဢဝ်လႆႈႁိင်မႃး။ เศษเสี้ยวแห่งแสงดารา သိုဝ်ႉလႆႈ ဢၼ်ၼႆႉ หุ่นเชิด หุ่นเชิด เทโลลินา หญิงร่างทรง องคุลี ပဵၼ်သပိရိတ်ႉသမွၼ်ႉၼၼ်ႉလႄႈ။ ဢၢႆႈၼၼ်ႉတၢႆယဝ်ႉဝႃႈ၊ သႄႇလူႇဝိတ်ႉတၢႆယဝ်ႉ ၺႃးႁၢင်ႈတၢႆၵွၼ်ႇ။ မႄႈမူတ်းလႅၼ်ႈၼီႈၵေႃႈ သွင်ႇဢႃႈ။ လႅၼ်ႈၼီႈ မႄႈယိင်းငၢမ်း။ ထိုင်မိူဝ်ႈလဵဝ်ၵေႃႈ ၶႃႈပႆႇလႆႈႁူႉတၢင်းလၢႆးၶိုၼ်ႈဢၼ်ၼၼ်ႉၼႃႇ၊ ပႆႇလႆႈၵႂႃႇၸွႆႈလၢႆးမႃး။ ႁိူၺ်း သဵင် မိူၼ်လႆႈယိၼ်းသဵင်တဝ်ႈသူင်ၶမ်းဝႆႉလႃႇ။ ယဝ်ႉဝႃႈ ဢူဝ်းႁူဝ်း တဵမ်တဵမ်။ တဝ်ႈသူင်ၶမ်းယၢင်ႇၼေႃႈ၊ တဝ်ႈသူင်ၶမ်းမွၵ်ႇ ယႃႈယိူၵ်ႈ၊ တဝ်ႈသူင်ၶမ်းမွၵ်ႇၼမ်ႉၶႅင်ၼၼ်ႉလႄႈ။ မွၵ်ႇၼမ်ႉၶႅင်။ ဢဝ် ပိုတ်ႇယဝ်ႉလႃႇ။ ဢူဝ်းႁူဝ်း ပိုတ်ႇယဝ်ႉႁႄႉ။ ပဵၼ်ႁၢင်ႈလႅင်းပိုတ်ႇဢိူဝ်ႈ ႁၢင်ႈလႅင်းပိုတ်ႇႁူဝ်ၼႃႇ။ ႁဵတ်းၶႂဵတ်ႉလႅၼ်ႈၼီႈ လႅင်းပိုတ်ႇယဝ်ႉတေႃႈ။ တေလႆႈသၢႆၶွတ်ႉထႅင်ႈဢၼ်ၼႃႇ။ ၽႂ်လဵၼ်ႈၸွမ်းၶႃႈၵေႃႈ ပိုတ်ႇမၼ်းၶႃႈ။ ဢဝ် ဢမ်ႇၸႂ်ႈတီႈဝႆႉသၢႆၶွတ်ႉလူးၼႆႉ။ ပဵၼ်တၢင်းၵႂႃႇ တၢင်းလပ်ႉဢိူဝ်ႈ။ တၢင်းလပ်ႉၵႂႃႇထလေးသၢပ်ႇ ဢၼ်ၶႃႈဢွၼ်ၵၼ်ၼႆႉ ဝၼ်းၼၼ်ႉ ၶႃႈဢမ်ႇၵႂႃႇလႆႈတၢင်းတႂ်ႈၼၼ်ႉၼႃႇ၊ ထလေးသၢပ်ႇလိူတ်ႈလူင်ၼႃႇ။ ၸမ်တေမီးမႄႈမူတ်းလႅၼ်ႈၼီႈ ၸိဝ်ယူႇၵမ်းၼႆယဝ်ႉ။ လႅၼ်ႈၼီႈၸိဝ်။ လႅၼ်ႈၼီႈၸိဝ် လၢတ်ႈတေႃႇလႅၼ်ႈၼီႈၸိဝ်ၼႆႉ ပဵၼ်ၽႃႇရၵိတ်ႉ พูดคุยกับလႅၼ်ႈၼီႈၸိဝ်။ Oh, a dogged fellow, aren't we? Or is it merely thy habit to talk to dolls? Fine. Fine. I hadn't expected any soul to recognize me in this guise. But now the cat is out the bag. I cannot allow thee thy freedoms. Perform for me a service as recompense. Eliminate the baleful shadows which prowl these lands. The name of Ranni the Witch is already sullied by thee. I will not brook disobedience in this matter. Perform for me a service as recompense. Eliminate the baleful shadows which prowl these lands. The name of Ranni the Witch is already sullied by thee. I will not brook. ဢူဝ်ႇၶေႇ သူၼ်းၵႂႃႇႁႃဢီႈသင်ၵေႃႈ ငဝ်းဢီႈသင်လိုၵ်ႉလပ်ႉၵေႃႈဝႃႈ မႄႈမူတ်ႉလႅၼ်ၼႆႉ သူၼ်းႁဝ်းၵႂႃႇႁႃငဝ်း လၢင်ႉငဝ်းဢီႈသင်ၵေႃႈဢမ်ႇႁူႉ ပရမၢၼ်းၼၼ်ႉလႄႈ။ ဢပ်ႉလႄႇဝႄႇလႆႈယဝ်ႉၼေႃႈ ႁူဝ်လႆႈယိၼ်း ႁႂ်ႈယွၼ်းဢပ်ႉလႄႇဝႄႇၵွၼ်ႇ ဢပ်ႉဢီႈသင်လီဝႃႈ ဢပ်ႉၶႂၢမ်းထူၼ်းထၢၼ်း ပၢပ်ႇ ပႆႇလႆႈမႃးဝႃႈ ၶူဝ်းလႅၼ်ၼႆႉၵဵဝ်ႇဢႃႈ။ ဢမ်ႇလႆႈလူးၼႃႇ လႆႈမႃးႁူဝ်မၢၵ်ႇပၵ်းဢိူဝ်ႈ ၼၵ်းထူၼ်ႈ။ လုၺ်းၶႂဵတ်ႉၶွင်လႅၼ်ၼႆႉတေႃႇ ပၢပ်ႇ ဢူဝ်းႁူဝ်း ဢဝ်ၵႂႃႇၵႆ ပိၼ်ႇထၢတ်ႈလၢပ်ႇၵမ်းလူး ႁင်းထၢတ်ႈလၢပ်ႇဢမ်ႇလႆႈ ႁင်းလၢပ်ႇထၢတ်ႈဢမ်ႇလႆႈ ဢဝ်ထၢတ်ႈဝဵတ်ႉလႆႈဢွၵ်ႇၵမ်းၵွၼ်ႇ ၶႃႈဢဝ်ထၢတ်ႈဝဵတ်ႉၼႆႉ မၢင်ဢၢႆႈၶေႃႈ ပၢပ်ႇတႅင်ႇၶိူင်ႈတႅင်ႇၵၢႆး တေႃႇသူင်ၶမ်း ဢဝ်ၼၼ်ႉၼႃႇ ဢဝ်ထၢတ်ႈ ဢီႈသင်ဢႃႈ ထၢတ်ႈဝဵတ်ႉၵႂႃႇမၢင်ဢၢႆႈၶေႃႈၼႂ်းၼၼ်ႉၼႃႇ။ ပၢပ်ႇ ယင်းၶိုၼ်ႈယိူဝ်ႉ။ မီးမႅင်းယၢင်ႇၼၼ်ထႅင်ႈဢႃႈ။ ဢူဝ်းႁူဝ်း မႅင်းဢဝၵၢတ်ႇ။ ပႅပ်ႉ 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 ပႅပ်ႉ။ ၵဵပ်းၶွင် ၵဵပ်းၶွင်။ ဢၼ်ၼႆႉတႄႉ ပႆႇၵႃႈလေႃႇ ယူႇတီႈၵဝ်တီႈလဵဝ် ၵမ်းပွတ်းလၵ်းပွတ်းယႂ်ႇၼႆႉ မၼ်းတေၵႂႃႇလႆႈ တေပဵၼ်တူဝ် တေတူင်ႉလႆႈ။ တၢင်းလင်ၼႆႉ မီးသင်ဝႃႈ။ ၵဵပ်းၶွင်ၵွၼ်ႇ။ တၢင်းၼႆႉၵေႃႈ မီးၶွင်ပၼ်ၵဵပ်း။ ဢူဝ်းႁူဝ်း မီးဢၼ်ၼၼ်ႉၼႆႉ ယိုဝ်းမႃးၼႆႉၵေႃႈယဝ်ႉ။ တႃႇမၢင်ဢၢႆႈမွၵ်ႇမႆႉၼႆႉၵမ်းလူး။ ပၢပ်ႇ။ ဢူဝ်းႁူဝ်း မႃးလိူဝ်လႃႇဝႃႈ။ ဢူဝ်း မွၵ်ႇမႆႉပူၼ်ႉ ထၢတ်ႈ ထၢတ်ႈဢီႈသင်ဢႃႈ ထၢတ်ႈၽိူင်းၶၢင်ႉၼႃႇ။ မႃးလႆႈဝႃႈ။ တၢႆ။ ၵွင်ႈတဵမ်လိူတ်ႈ တေရပိူတ်ႇၵွၼ်ႇၼႃႇ ၽိူင်းၶၢင်ႈၼႃႇ။ ၵုၼ်ၸႄႈလၢပ်ႇႁိၼ် လူဝ်ႇၵုၼ်ၸႄႈလၢပ်ႇႁိၼ် ဝႅတ်ႉထႅင်ႈဢၼ်ၼိုင်ႈဝႃႈ။ ဢမ်ႇပႆႇလႆႈဢဝ် ပိုတ်ႇတီႈႁေႃရၶၢင်ႈ ႁေႃၶွႆးရၶၢင်ႈ ထႅင်ႈဢၼ်ၼၼ်ႉ ထႅင်ႈတီႈ။ ႁိူၺ်း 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 လူင်းၵႂႃႇဢမ်ႇလႆႈယဝ်ႉ တီႈၼႆႈတႄႉ ဢမ်ႇပႆႇလူင်း ဢမ်ႇလူင်းဢႃႈ။ လူင်းၵႂႃႇတၢႆၼႄႈၼွၼ်းဢႃႈ မိူဝ်ႈၼၼ်ႉတႄႉ။ တၢႆငႄႈၵႄႈဢမ်ႇႁၢင်ႈဢႃႈ တၢႆငႄႈၵႄႈဢမ်ႇႁၢင်ႈ ဢမ်ႇၵတ်းဢႃႈ။ မၢင် မႅင်းဢဝၵၢတ်ႇၵေႃႈ မၼ်းၵေႃႈ မၢင်ယုင်းဢဝၵၢတ်ႇ တူဝ်ၼၼ်ႉ။ ဢူဝ်းႁူဝ်း။ ဢၼ်ၼၼ်ႉ ဢမ်ႇပေႃးႁႅင်းလႃႈဝႃႈ။ ၸၢင်ႈလႆႈသႂ်ႇဢၼ်ၼၼ်ႉယဝ်ႉ။ ႁူဝ်ဝႃႈလႄႈ သႂ်ႇဝဵတ်ႉဢဝ်လူး။ ပေႃးၶႂ်ႈၸေႃးၸႂ်ႉသၢႆၾႃႉ ၶႂ်ႈသၢႆၾႃႉႁႅင်းၵေႃႈ သႂ်ႇသၢႆၾႃႉ သႂ်ႇၶိူင်ႈလၢင်းဢႃႈ ၶိူင်ႈလၢင်းၶူဝ်းသွင်ႇ။ ဢူၺ်း တၢင်းမႂ်ႇၵွၼ်ႇ။ ဢူဝ်း ၼႆႉ ပီႈမေႃႈၶႃႈၼႆႉ ၵိၼ်တဵမ်တဵမ်။ ဢူၺ်း သႃႇၸႂ် သႃႇၸႂ်လိူဝ်။ ယိၼ်းၸူမ်းၶႃႈ ပီႈႁူဝ်မေႃႈ။ ဢူၺ်း ပီႈႁူဝ်မေႃႈ မီးပရယူတ်ႇတႄႉတႄႉၼၼ်ႉယဝ်ႉ။ ဢူၺ်း မႃးၼႆလေႃပီႈ။ ဢေႃႈ ၶႂ်ႈၶႃႈၵႂႃႇၵဵပ်းမွၵ်ႇၼႆႉ မွၵ်ႇမႆႉရၶၢင်ႈၵႅဝ်ႈသူသၢၼ် လင်ဝိၺ်ႇၺၢၼ်ႇ။ ဢူဝ်ႈ လႆႈလႄႇဝႄႇ 6 ၵွၼ်ႇၼႃႇ။ ဢဝ်ဝႆႉဢၢပ်ႈပီႈႁူဝ်မေႃႈၵႂႃႇ။ ဢၼ်ၵျွင်းဝႃႈ ၶႂ်ႈၶႃႈၵႂႃႇၵဵပ်းပၼ် ဢၼ်ဢပ်ႉလႄႇဝႄႇ လိူဝ်ထႅင်ႈသွင်သၢမ်တူဝ် ယဝ်ႉၼႆၼႆႉ ပီႈမႃးမႃးဢႆႈ။ ဢူဝ်ႇၶေႇ ဢဝ်ၶိူင်ႈလၢင်ႉၾႆးလီၵႂႃႇ မီးပဵၼ်သၢမ်ဢၼ် ပွၵ်ႇသွင်ၵွၼ်ႇ ၶိူင်ႈလၢင်ႉၾႆးၼႆႉ။ ပီႈႁူဝ်မေႃႈၶႃႈ ပိုတ်ႇလႄႈ။ ဢေႃႈ ပီႈႁူဝ်မေႃႈႁၢႆဢႃႈ ပၢႆႉပၢႆႉၶႃႈ ပီႈႁူဝ်မေႃႈ။ ၵႆႉမႃးၺႃးၵၼ်မႂ်ႇ ဝႃႈမီးတီႈႁွင်ႉ ပီႈႁူဝ်မေႃႈ ဢဝ်ၵေႃႈမီးပီႈဢၼ်ၶႃႈၵဵပ်းမႃးၼၼ်ႉ။ ထုလီ ယၢတ်ႇလၢင်ႈလွၵ်ႇပႅပ်ႇ ယၢတ်ႇလၢင်ႈလွၵ်ႇလဵၼ်ႈပႅပ်ႇ ၵွပ်ႉပီႇၼၼ်ႉၼႃႇ။ မူတ်းႁႃႈ မူတ်းႁႃႈ ဢူဝ်းႁူဝ်း မူတ်းလိူတ်ႈၼႆႉ ၼမ်ယဝ်ႉလႃႇဝႃႈ ၽၼ်းၵမ်းလဵဝ်ၵေႃႈတၢႆ။ သိုၵ်းလိူဝ်ၶူင်းႁႅင်ႇလုၼ်းၵေႃႈမူတ်း။ ပၢပ်ႇ ႁူဝ်ၼႆႉလူး ႁူဝ် တီႈႁူဝ်လူႉၼႃႇၶႃႈဝႃႈ။ မၢင်တၢင်းႁူဝ် မၼ်းၶဝ်ႈၼၼ်ႉၼႃႇ။ ႁူဝ်ပဵၼ်မိူၼ်လူၵ်ႈ ၶဝ်ႈလႆႈၶဝ်ႈလႆႈ မၼ်းဢမ်ႇၶဝ်ႈႁႅင်းဢႃႈ။ လႆႈမၢင်တၢင်းၵူၼ်းၼေႃႈ မိူၼ်ဢၢႆႈႁူဝ်မၢၵ်ႇပၵ်ႉ မိူၼ်ဢၢႆႈပီးႁူဝ်မၢၵ်ႇပၵ်ႉ။ ႁိုဝ် ၶႂ်ႈဝႃႈ ၽႂ်ၵေႃႈဢမ်ႇႁူႉ။ ပဵၼ်သတ်ႉတရူႇ ပဵၼ်ၵူၼ်း ဢူဝ်းႁူဝ်း တဵမ်တဵမ်လႄႈ။ ၶွင်ပဵၼ်ပေႃႈၵႃႉၵႃႈႁိုဝ် ၶွင်ပဵၼ်ၵူၼ်းၶၢႆၶွင်ၵႃႈႁိုဝ် ၵေႃႈ ၵႂႃႇတၢႆပႅတ်ႈလႄႈ ဢမ်ႇလႆႈဢႃႈ။ ဢေႃႈ ၶိုၼ်ႈၵၼ်ၼႆ ဢမ်ႇလႆႈ။ လူင်းၵၼ်ၼႃႇ ၼႃႇ တွင်း ၸႂ်ႈယူႇ။ တိၼ်ၶႃႈမႃးမၢင်ႇဝႃႈၼၼ်ၼႃႇၼႆႉ။ ပေႃးဢမ်ႇၸႂ်ႈ လႆႈလႅၼ်ႈမႂ်ႇၼၼ်ႉၼႃႇ၊ ပေႃးဢမ်ႇၸႂ်ႈ လႆႈလႅၼ်ႈၵႆၼၼ်ႉၼႃႇ။ ဢေႃႈ ၸႂ်ႈႁႄႉ တၢင်းမႃး ၸႂ်ႈတၢင်းမႃးၵဵပ်းမူၵ်ႇၵႂႃႇၼႃႇ မၼ်းလႆႈၶိုၼ်ႈၵႂႃႇၶိုၼ်ႈလႆႈ မၼ်းၵေႃႈလႆႈ ဢေႃႈ လႆႈယဝ်ႉ ၶိုၼ်ႈလႅၼ်ႈၵႂႃႇလႄႈ ၶိုၼ်ႈလႆႈလူး။ ႁိၼ်ရႄႈသီၶၢဝ် လႄႇဝႄႇ 6 ၵေႃႈၼႃႇ ၼိူဝ်ၼၼ်ႉၼႃႇ မီးယၢင်ႇဢၼ်ၼၼ်ႉ မီးတိူၵ်ႈသူမ်ပတ်ႉဢိူဝ်ႈ။ တိူၵ်ႈငိုၼ်းၶမ်း ၵတ်ႉၶႅၼ်ႇ ပိၵ်ႇပူင်ႇသႅင် ဢႄႇထဵၼ်ႇ သႅင်ဢႄႇထဵၼ်ႇ ပဵၼ်လၢပ်ႇတူဝ်လႂ်ဝႃႈ မိူဝ်ႈၵႆႈဝႃႈ ဢူဝ်ႈ လၢပ်ႇၵႃႈလႂ်မႃးၼမ်လိူဝ် ၼႆႉ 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 လၢပ်ႇသၢႆႉ ပဵၼ်မိတ်ႈပိၵ်ႇ ပိၵ်ႇမႅင်းဢၼ်ၼၼ်ႉၼႃႇ။ ဢူဝ်ႈ ဢူဝ်ႈ ၶႅမ်ႉၵျၢင်ႉၵႂႃႇလႃႈဝႃႈ။ လူဝ်ႇၵႂႃႇလဵၼ်ႈသၢႆ သၢႆယၢင်ႇဢႃႈ ၵူၼ်းလႅတ်း ၵူၼ်းၶႅၼ်ႇ ၵူၼ်းသလၢတ်ႇယူႇၼႃႇ။ ႁဝ်းၵႃႈလၢင်ႉသႂ်ႇၵေႃႈလႆႈ လူးၼႆဝႃႈ ၽႂ်မီး ၽိူမ်ႉၶႂၢမ်းၼၼ်ႉ ၽိူမ်ႉၶႂၢမ်းသလၢတ်ႇ တၢင်းသလၢတ်ႇ 21 မိူဝ်ႈၵႆႈလူဝ်ႇၵႂႃႇမုၼ်းၼႃႇ လူဝ်ႇတၢင်းသလၢတ်ႇ 20 ၼႆႉ ၸႂ်ႉလႄႈ ဢမ်ႇလႆႈတႄႉ ၵႂႃႇၸၢမ်းတႄႉ ပႆႇလႆႈဢၢပ်ႈပႆႇဢိတ်းၼႆႉၼႃႇ ႁႅင်း ႁႅင်း မႃးပွင်ႇတၢင်းဢၼ်ၶႃႈ မႃးမၢင်ႇ ဢၢႆႈယၢင်ႇမိူဝ်ႈၵႆႈၼႃႇ မႃးမႅင်းဢဝၵၢတ်ႇၼႃႇ ၶႃႈဢွၼ်မႃးဝႃႈၼၼ် တၢင်းတႂ်ႈမိူဝ်ႈၵႆႈၼၼ်ႉ မီးမႅင်းဢဝၵၢတ်ႇယူႇတီႈၼၼ်ႈတူဝ်ၼိုင်ႈ တီႈဢၼ်ၶႃႈၵဵပ်းလၢပ်ႇမိူဝ်ႈၵႆႈၼႃႇ မိူင်းတႂ်ႈလိၼ်ထႅင်ႈဢႃႈ ပၢႆတၢင်းဢၼ်ၼၼ်ႉ တေၵႂႃႇၺႃးမႄႈမူတ်းလႅၼ်ၼီႈၼၼ်ႉၼႃႇ ပၢႆတၢင်းသုတ်းၼႃႇ ပႆၼႃႇ ဢူဝ်ႈ ပႆငၢႆႈ ၵႆၼႃႇ မီးၶူဝ်လႆ ၽႂ်ၶႂ်ႈလူင်းၶူဝ်လႆၵေႃႈလူင်း ၶႃႈလူင်းတၢင်းသိုဝ်ႈ ႁိင်ႇႁွႆးယဝ်ႉ တဵမ်မူတ်း မီးမႅင်းယၢင်ႇၶီႇမူတ်ႉၶႅၼ်ႇၵျၢင်ႉဢဝ်ၼၼ်ႉ ၸၢမ်းလၢပ်ႇမႂ်ႇလႆႈလူး။ လၢပ်ႇမႂ်ႇမႅင်းဢႃႈ။ ႁိူၺ်း ႁိူၺ်း ၸႂ်ယဵၼ်။ လၢႆးလၢပ်ႇၵေႃႈ မႃးလႆႈႁုၼ်ႈၼမ်ႉၵေႃႈမႃး ပူဝ်ႉ ပူဝ်ႉ တဵမ်တိၼ်။ ဢေႃႈ ပတ်ႉၶူဝ်ပတ်ႉတမ်ႈတႃလိူတ်ႈမႃးၶိုၼ်းၼႆႉ။ လီၸင်ႇလိူၺ်း။ ဢူဝ်းႁူဝ်း ၶႃႈထၢႆႇဝီႇတီႇဢူဝ်ႇလဵၼ်ႈၵႂႃႇ ၸွမ်းမိူၼ်လူင်လူင်ဝႆႉႁေႃႈ။ ဢႅပ်ႉၾႅၵ်ႉသႅင်ငဝ်း ႁိင်ႇႁွႆးၼမ်လႃႇလူး။ ၶၼၢတ်ႈပဵၼ် PS5 ၵွၼ်ႇၼႆႉၼႃႇ မၼ်းပဵၼ် PS4 လႆႈယဝ်ႉ။ လႅၵ်ႈၵၼ်ၵႂႃႇလႄႈ ဢၢႆႈၼွင်ႉ ဢၢႆႈၼွင်ႉ။ ၶႃႈၼိုင်ႈတူဝ်ၵေႃႈ လႆႈပတ်ႉတိူမ်းပၼ်လိူတ်ႈၼိုင်ႈၵမ်း လီၵျႃႉ။ ၽၢပ်ႈသူၺ်ၼႃႇၶႃႈဝႃႈၼႃႇ။ ပေႃးၽႂ်မႃးလဵၼ်ႈမိူၼ်ၶႃႈၼႆႉ တေႁၼ်ၼႃႇဝႃႈ ၼႂ်းဝီႇတီႇဢူဝ်ႇၼၼ်ႉ မၼ်းပေႃးသူၺ်တၢၼ်ႇၶႃႈလဵၼ်ႈၼႃႇ၊ မၼ်းပေႃးႁၢင်ႈလီတၢၼ်ႇၶႃႈလဵၼ်ႈၼႃႇ ၽၢပ်ႈၼႂ်းဝီႇတီႇဢူဝ်ႇ။ ၶႃႈလဵၼ်ႈၼႆႉ ႁၢင်ႈလီၼႃႇ။ ၶႃႈဢဝ်ဢၼ်ပဵၼ် ၾရဵမ်းရဵတ်ႉသုင်ၵွၼ်ႇၼႆႉၼႃႇ၊ ဝႃႈၶႃႈဢဝ်ဢၼ်ပဵၼ်ႁႂ်ႈၽၢပ်ႈႁၢင်ႈလီလႆႈ တေႁၢင်ႈလီၼႆၵွၼ်ႇၼႃႇ။ ဢၼ်ၼၼ်ႉၶႃႈဢဝ်ႁႂ်ႈၾရဵမ်းရဵတ်ႉသုင်ၼႆႉ ႁႂ်ႈယႃႇ ၵတ်းၵၢၼ်ယႃႈလႃႈ။ ဢူၺ်း ရပိူတ်ႇလႆႈဝႃႈ။ ရပိူတ်ႇသႂ်ႇၵၼ်ၼႆႉသူ။ ဢဝ်သၢႆသၢၵ်ႈတိတ်ႉသၢၵ်ႈတူၺ်းလူး။ Oh my god. လဵပ်ႈလွႆႉ တႅၵ်ႇသႂ်ႇၵၼ်ၶိုၼ်း။ ဢိူၺ်း ၶႃႈလိုမ်းၵႂႃႇၸွႆႈပီႈႁၢႆႉဝႃႈ ပီႈႁၢႆႉၶမ်းဢုင်ဢႃႈ။ ဢူဝ်ႈ ၼႆႉမီးလူဝ်ႇတူၺ်း မီးလူဝ်ႇတူၺ်း။ မီးၸၢင်ႈတူဝ်လူဝ်ႇၼႃႇၼႃႇ ၽၼ်းၶဝ်။ ပႆၼႃႇ တၢင်းၶႅၼ်းပၼ် ၽူႈတိူမ်းပၼ်ၶူတ်ႇၼမ်ႉတဝ်ႈလိူတ်ႈ ၶႃႈဝႃႈလႆႈပဵၼ် ယႃတူဝ်ဢွၼ်ႇ ၸႂ်တေႃႇ ၵတိင်ႇၶွင်ၽူႈလဵတ်ႇလၢင်ႉဝိၺ်ႇၺၢၼ်ႇသွင် ဢဝ်ၵႂႃႇပၼ်ၼၢႆးမွၼ်ႇသွင်ၽႄ ဢဝ်ၵႂႃႇပၼ်ၼၢႆးမွၼ်ႇဝႃႈ ၽႄတူၵ်းၵူမ်း တေၶၢႆလွၵ်ႇ မွၵ်ႇမႆႉလၢင်ႉဝိၺ်ႇၺၢၼ်ႇပၼ်ႁဝ်း။ ႁိူၺ်း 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 တၢႆ။ ၼိူၺ်ႇၸႂ်ၵပ်းမၼ်းၼႃႇ။ พูดคุยกับแลนนี่ ႁိူၺ်း လၢတ်ႈတေႃႇလႅၼ်ႇၼီႇလႄႈဝႃႈ။ Let us speak of the past a while. I was once an Empyrean, of the demigods. Only I, Miquella, and Malenia could claim that title. Each of us was chosen by our own two fingers as a candidate to succeed Queen Marika, to become the new god of the coming age, which is when I received Blaidd, in the form of a vassal tailored for an Empyrean. But I would not acquiesce to the two fingers. I stole the Rune of Death, slew mine own Empyrean flesh, casting it away. I would not be controlled by that thing. The two fingers and I have been cursing each other ever since, and the baleful shadows are their assassins. ငဝ်းမိုတ်ႈယင်းၵေႃႈ ႁူႉပဵၼ်မိုဝ်းသင်ႁၢၼ်လႅၼ်ႈၼီႈဝႃႈ။ မႁႃရုၼ်း ၶဝ်မႃးပိၼ်ႇဢဝ်မႁႃရုၼ်းၵွတ်ႉတိၵ်ႉတီႈဝႃႈ မႁႃရုၼ်းယၢင်ႇၼၼ်ႉၼႃႇ မႁႃရုၼ်းၶွင်လႃႇတၢၼ်း မၼ်းၽိူမ်ႉလိူတ်ႈၼႃႇ။ လူဝ်ႇမႃးမၢင်ႇဢၢႆႈၸိူဝ်းၼႆႉမႂ်ႇၼႆႉၼႃႇ။ မွင်းၼႃႈယၢင်ႇဝိ ၸိူဝ်းၶဝ်လူးဢႃႈ ၼႆႉမႃးမွင်းလူင်းမွင်းၼႃႈယၢင်ႇဝႃႈ။ ဢူၺ်း ပိၼ်ႇရုၼ်းဢၼ်ၼႆႉၵမ်းၵွၼ်ႇၼႃႇ။ ဢီးယူဝ်ႉ ဢီးယူဝ်ႉ တႅၵ်ႇ တႅၵ်ႇ တႅၵ်ႇႁႂ်ႈၵၼ်ၶိုၼ်း ၼိူဝ်လိူဝ်။ တီႈၼႆႈ ဢၢႆႈၼႆႉဢႃႈ မိူဝ်ႈၵႆႈၼႆႉ ၶႃႈမၢင်ႇ တူၵ်းၵႂႃႇတၢႆၼၼ်ႉၼႄႇ။ ၼႆႉ ပေႃးတူၺ်းၵႂႃႇၼႆႉ ၼႆႉတေပဵၼ်ငဝ်းသထွၼ်းၼႃႇ။ မၼ်းယင်းမၼ်းၸႃႉမႃးႁၼ်ငဝ်းသထွၼ်းတၢင်းၼိူဝ်ၼႃႇ။ ႁၢင်ႈလီလိူဝ် ၼႂ်းဢၼ်ၼၼ်ႉ ၼႂ်းဝီႇတီႇဢူဝ်ႇတေႁၼ်ၼေႃႈ။ ႁၼ်ယူႇယဝ်ႉၶႃႈဝႃႈလႄႈ။ ႁိၼ်ရႄႈသီၶၢဝ် လႄႇဝႄႇ 7။ ဢဝ်မၢင်ႇ သိူမ်ၽလင်းၸူမ်တီး လူတ်းၽလင်းၵၢႆႇမိူဝ်ႈ ၸႃႇတူႇပွင်ၵၼ်။ ဢူဝ်ႇၶေႇ ၶဝ်မီးလူဝ်ႇဢႃႈ ၶႃႈၸႂ်ႉတူၺ်းၼႆလႄႈလူး လီယဝ်ႉ။ ဢူဝ်ႈ ၶဝ်ပွင်ၵၼ် တေမၢင်ႇႁႅင်းၶိုၼ်ႈဢိတ်းဝႃႈ တဵမ်တူတ်း။ သတိလီလီၼႃႇ ၵမ်းၵႂႃႇၺႃးမၢၵ်ႇၶေႃႈလီလူင်း။ သႂ်ႇၵုၼ်ၸႄႈလၢပ်ႈႁိၼ်ၼိုင်ႈဢၼ် ၶဝ်ႈၵႂႃႇလႆႈ ၶဝ်ႈၵႂႃႇယင်းၵေႃႈဢမ်ႇႁူႉ။ မႃးလႄႈ ဢွၵ်ႇမႃး။ ႁူၺ်း ႁူၺ်း မႃးတႄႉ။ တေၽၼ်းၵေႃႈၽၼ်း ပႆၵႂႃႇပႆမႃး ပွင်ႇလွင်ႈဢဝ်ဝႃႈ ႁိမ်းတၼ်းလႆႈမၢင်ၶႂ်ႈၵမ်းၶိုၵ်ႉလိူဝ် လဵဝ်ဢႃႈ။ ယႃႇမႃးမၢင်ႇ ယႃႇမႃးၵႆႉမၢင်ႇတၢႆၼႃႇလႃႈ။ ၵမ်း ဢႃႇရူမ်ႇမႂ်ႇၵမ်း ဢူဝ်ႈ လၢင်ႉဝိၺ်ႇၺၢၼ်ႇ မိူၼ်တူဝ်ၶဝ်ၸိူဝ်းၼၼ်ႉ မိူၼ်တူဝ်သွင်တူဝ်မႃးၵႆႉၼႃႇ။ သပီႇရိတ်ႉသမွၼ်ႇ မိူၼ်သွင်တူဝ်မႃးၵႆႉၼႃႇ။ ဢူၺ်း တၢင်းတၼ် မႃးဢဝ်ၵႃႈၼႆႉၵေႃႈယဝ်ႉၼႃႇ ထၢင်ႇတႄႉ သုမ်းၵုၼ်ၸႄႈလၢပ်ႈႁိၼ်ဢၼ် ၶႂ်ႈလႆႈၵေႃႈမႃးဢဝ် ၶႂ်ႈလႆႈၵေႃႈဢမ်ႇဢဝ်ၵေႃႈလႆႈ။ ဢူဝ်ႈ ၽႂ်လူဝ်ႇၵုၼ်ၸႄႈလၢပ်ႈႁိၼ် ဝူဝ်း လူဝ်ႇမၢၵ်ႇၶေႃႈလီ ၸိုင်ဢႃႈ ၵိင်ႇမႃးပုၼ်ႉၼႆႉ မၢၵ်ႇၶေႃႈလီ။ ဢူဝ်ႈ ပိုင်ႈ ဢိူဝ်ႈ ႁိူဝ်ႈ ဢူဝ်ႈႁူဝ်ႈ ႁႅင်းလိူဝ် လိူတ်ႈၶႃႈၵႆႉတဵမ်လွတ်ႇ ၵိင်ႇတဵင်တၢႆလႄႈၼႃႇ။ ႁိူၺ်း တေဢုၼ်ႇၼႃႇႁႄႉ လိူမ်ႈဢုၼ်ႇၼႃႇ။ ႁူဝ်ဝဵတ်ႉသၵ်ႉဢဝ်ၼၼ်ႉ မူင်းမၼ်းၼၼ်ႉ။ ၶဝ်ဢဝ်လၢပ်ႇမုၼ်းဝဵဝ်းမႃး မၢင်ၵႆၵႆ ယူႇၵႆၵႆၵေႃႈ ႁၢင်ႈလၢပ်ႇမုၼ်းဝဵဝ်းသႂ်ႇ ငၢႆႈငၢႆႈၵူၺ်းၼၼ်ႉၼႃႇ။ လိုမ်းဝၢင်းတေရပိူတ်ႇ။ ဢိူဝ်ႈ ၶၼ်ႈမၢင်မၢႆဢဝ် သွင်ႇဢႃႈ သွင်ႇဢႃႈ လဵၼ်ႈၵွႆးသူလႃႈ ၶႂ်ႈလဵၼ်ႈၸွမ်းသူဢႃႈ ၵမ်းလဵဝ်ၵေႃႈပေႃး။ မႃးပုၼ်ႉၼႆႉ မၢၵ်ႇၶေႃႇလီႇယၵ်ႉလူင်။ ဢူဝ်ႈ မၢၵ်ႇၶေႃႇလီႇမႃးႁႃႉ မၢၵ်ႇၶေႃႇလီႇမႃးႁႃႉ။ မၼ်းၶမ်သဝ်တၢႆ။ ဢူဝ်ႈ လႆႈယၢတ်ႇတူဝ်ဢွၼ်ႇ လီဝႆႉၵွၼ်ႇၼႃႇ ၽႂ်ဢဝ်တၢႆလႆႈၵေႃႈ တေလႆႈယၢတ်ႇတူဝ်ဢွၼ်ႇ။ ဢၼ်ၼႆႉၵေႃႈ မီးထႅင်ႈဢၼ်ၼႆႉ ဢဝ်ဝႃႈလႄႈ။ ၼၼ်ႉလူး ဝႃႈယဝ်ႉ။ ဢူဝ်းႁူဝ်း ၵတ်းၵႃႈလႃႈ ၸႂ်ပေႃးၶိုၼ်ႈၶၢၼ်ႉမူတ်းဢႃႈ။ ဢူဝ်းႁူဝ်း လႆႈထႅင်ႈတူဝ် တိုၵ်ႉလိူဝ် ၼမ်ၼႃႇ ယဝ်ႉ ယၢတ်ႇတူဝ်ဢွၼ်ႇၶႃႈၼႆႉ ၵိူတ်ႇပေႃးၶၢၼ်ႉဢဝ်ၼႆႉ။ လွၵ်ႇလၵၢင်ႉ ၵႅဝ်ႈလၢင်ႉဝိၺ်ႇၺၢၼ်ႇ လွၵ်ႇယႂ်ႇဝႃႈ မွၵ်ႇယႂ်ႇ မွၵ်ႇဢဝ်ဝႆႉဢပ်ႉ ဢဝ်ဝႆႉဢပ်ႉသပီႇရိတ်ႉသမွၼ်ႇၼႃႇ။ မၼ်းတေမီးတူဝ်ဢပ်ႉထမ်ႇမတႃႇ ထမ်ႇမတႃႇၵပ်းတူဝ်ၽိသဵတ်ႇၼႃႇ တူဝ်ၽိသဵတ်ႇ တူဝ် မၼ်းပေႃးမိူၼ်ပိူၼ်ႈၼႃႇ တေၶႅၼ်ႇႁႂ်ႈပိူၼ်ႈဢိတ်းၼႃႇ။ ပိုတ်ႇၼႄၵေႃႈလႅဝ်ႉ လႅဝ်ႉ ၸႂ်ႈၶႃႈ။ ၼႆႉ ၸႃႉၼႆႉ တူဝ်ၽိသဵတ်ႇၼႃႇ ၸႃႉၼႆႉၼႃႇ။ တူဝ်ထမ်ႇမတႃႇ မၼ်းပေႃးၶႅၼ်ႇယဝ်ႉၼႆ ၼႆႉ ၸႃႉသိုၵ်းႁၢၼ်ဢွၼ်ႇ သိုၵ်းႁၢၼ်ဢိတ်းယဝ်ႉၼႃႇ။ မီးလၢႆမွၵ်ႇၵေႃႈ ဢမ်ႇႁူႉၼႃႇ မွၵ်ႇယႂ်ႇ ႁၼ်လိုမ်း မၢင်လႂ်ဝႃႈ မိူဝ်ႈၵႆႈဝႃႈ ဢဝ်မၢင်ၼႆႉ လူဝ်ႇၶိုၼ်ႈၵႂႃႇပုၼ်ႉၼေႃႈ လိုမ်းတၢင်း သေႃးရီး ရုၼ်းလႄႇဝႄႇလ် 10။ ႁၢင်ႈလီၼႃႇၼႃႇ ပရသၢတ်ႇယင်းၼႆႉၵေႃႈ ၼွင်ႉပုၼ်ႉၵေႃႈမီးတၢင်းၶိုၼ်ႈၵႂႃႇထႅင်ႈ ဢၼ်ၼႆႉၵေႃႈမီးထႅင်ႈ ဢၼ်ၼႆႉၶႃႈဝႃႈလႄႈ ႁၢင်ႈလၢပ်ႇၵိၼ်လိူတ်ႈဝႆႉလီလီလႃႈ။ ပုၼ်ႉလူး ႁွႆႈတူင်ႇတူတ်ႈပုၼ်ႉၼႆႉ။ ဢူၺ်း လူင်းမႃးလႃႇဝႃႈ။ ဢူဝ်ႈ မႃးပိုတ်ႇတိူၵ်ႈၼႆႉၵွၼ်ႇယဝ်ႉ။ ဢူဝ်းႁူဝ်း ၵိူတ်ႇ ယွတ်ႇတူင်ႇမႃးၼႆႉ ဢူဝ်ႇၶေႇ မႃး ဢူဝ်ႇၶေႇ တဵင်မၼ်းၶႃႈပီႈ မၢၵ်ႇၶေႃႇလီႇ ႁႂ်ႈမၢၵ်ႇၶေႃႇလီႇ တဵင်မၼ်းႁူဝ်ၶဝ်မူတ်းမူတ်း။ ဝူၺ်း မၢၵ်ႇၶေႃႇလီႇ မီးႁဵတ်းၵၢၼ်လူး။ ဢဝ် လိူဝ်မႂ်းမႃးၼႆႉ မႂ်းမႃးၼႆႉလုၵ်ႈ မႂ်းၵိင်ႇဢႃႈ ၵိင်ႇမႃးၼႆႉ ပၢပ်ႇ တဵမ်တိၼ် ယႃႈတူဝ်ဢွၼ်ႇထႅင်ႈတူဝ်ၼိုင်ႈ ဝၢၼ်ၸွႆႈ ဝၢၼ်ၸဵပ်းတႄႉတႄႉၼၼ်ႉယဝ်ႉ ႁိုဝ်။ သဵင်တဝ်ႈသွင်ၶမ်းဢႅင်ႇဝႃႈ ဢူဝ်ႈႁူဝ်ႈ မီးၼၼ်ႉၼႆႉ ႁဵတ်းသင်ပိူၼ်ႈႁၼ်ယဝ်ႉ။ ဢဝ် ပၢပ်ႇ ဢူဝ်ႈ လႆႈႁိၼ်ရႄႉဝႆႉ သၵ်ႉၶလပ်ႉႁိၼ်ရႄႉဝႆႉ မၼ်းၸႂ်ႈသၵ်ႉၶလပ်ႉသွင်ၶမ်း။ ဝၢဝ်း လႆႈႁွင်ႉၵူႈၸွႆႈထႅင်ႈယဝ်ႉၼႃႇ။ ႁွင်ႉဢၼ်ၼႆႉလီဝႃႈ ၵွပ်ႉပီႇလင်ဝိၺ်ႇၺၢၼ်ႇ။ ဢူၺ်း ဢဝ်ဝဵတ်ႉၼႆႉမၢင်လႄႈ။ မီးမၢၵ်ႇၶေႃႇလီႇပဵၼ်ဢၼ်ၽေႃး။ ဢူဝ်ႈႁူဝ်ႈ မီးမၢၵ်ႇၶေႃႇလီႇၵေႃႈၼႃႇ မီး။ ပၢပ်ႇ ဢဝ်မႃးၼႆႉၵွၼ်ႇ ဢဝ်မႃးၼႆႉၵွၼ်ႇ။ မၢၵ်ႇၶေႃႇလီႇတႄႉ မီးဢၢႆႈၵွပ်ႉပီႇမိူၼ်တူဝ်ၶႃႈလီ။ ဢူဝ်ႈႁူဝ်ႈ မၼ်းတေတၢႆယဝ်ႉ လဵပ်ႈလွႆးယဝ်ႉ။ ဢူၺ်း တႆးၵေႃႉၶႃႈတၢႆ ပဵၼ်တိူၵ်ႈယင်းဝႃႈ။ ပၢပ်ႇ ၸၼ်ၶႃႈ ၼွၵ်ႉတႃႇ တဵဝ်းလႃး တဵဝ်းလႃး ၶဝ်ႈသွင်ႇၶိူင်ႈလၢင်းထႅင်ႈယဝ်ႉ။ သၢႆဝဵတ်ႉယဝ်ႉ ထၢင်ႇၼႆႉ ထၢင်ႇတႄႉၶႃႈၼႃႇ။ မီးတၢင်းၵႂႃႇတေႃႇလႃႇႁမ်ႉ သုတ်းၵႃႈၼႆႉၵေႃႈႁမ်ႉ ယွၼ်းတူၺ်းၵမ်းလူး မၼ်းပဵၼ်ယၢင်ႇမိူဝ်ႈၼၼ်ႉ။ ၼႆႉပဵၼ်ၶိူင်ႈလၢင်း ၼႆႉၶိူင်ႈလၢင်းတႄႉ ၸၼ်ထႃႇ ၼွၵ်ႉသတႃႇ သူမ်ပၼ်ႇႁႅၵ်ႇ ၼွၵ်ႉသတႃႇ ၼၶွၼ်းၼိရၼ်း ၼိရၼ်းတွၼ်း ၶိူင်ႈလၢင်းၼႂ်းတမ်းၼၢၼ်း ပၽဵတ်ႈၼိုင်ႈဝႃႈ ၸွႆႈၽိူမ်ႉၸွင်ႈၸႂ်ႉၵႃႇထႃႇဝႃႈ။ ဢူဝ်ႈႁူဝ်ႈ ပေႃးဢဝ်မႃးသႂ်ႇပဵၼ်ၶူဝ်းသွင်ႇၶိူင်ႈလၢင်းတႄႉ မၼ်းတေၽိူမ်ႉတီႈသႂ်ႇၵႃႇထႃႇပၼ်ႁဝ်း ၼိုင်ႈဢၼ်သွင်ဢၼ်ၼၼ်ႉၼႃႇ ၼိုင်ႈၸွင်ႈသွင်ၸွင်ႈ။ ဢူဝ်ႇၶေႇ မႃးဢဝ်ၼႆႉၵေႃႈ လင်ၼႆႉ ၵႂႃႇတၢင်းတႂ်ႈၵမ်းၼႆႉ ဝၢပ်ႈဢဝ် ဝၢပ်ႈဢဝ် ၶၢၼ်ႉပႆလူင်း။ မၼ်းတၢင်းတႂ်ႈမီးတၢင်းၵႂႃႇထႅင်ႈဢႃႈ ႁႃယၢမ်ႈၵႂႃႇမႃး။ ဢဝ်ႁႅင်းမႃးၵိူတ်ႇၼႆလႃႇဝႃႈ။ ဢူဝ်ႈႁူဝ်ႈ မႃးၵိူတ်ႇတီႈၼႆႈတီႈၼိုင်ႈ မႃးမၢင်ပွတ်းဢဝ်သၢႆၽႃႉဝႃႈၼၼ်။ မုၵ်ႉၶႃႉ ဢၼ်ၼႆႉယဝ်ႉ ႁူဝ်ႈ ဝၢပ်ႈလူင်းၽိတ်းတီႈ သေႃးရီႇ သေႃးရီႇထႅင်ႈဢႃႈဝႃႈ သေႃးရီႇတိၵ်းတိၵ်းဢႃႈ ဝူၼ်ႉၼႆဢွင်ႇမွၵ်ႇ သေႃးရီႇဝႆႉၵွၼ်ႇဝႃႈ။ ဢဝ်ဢၼ်ႁၢင်ႈဝၼ်းတႃမႃးသႂ်ႇၵွၼ်ႇ ၼၵ်းၼႃႇယဝ်ႉ။ ၶႅၼ်းၼႆႉ မၼ်းဢမ်ႇၼၵ်း။ လႆႈၶၢဝ်ႇဝႃႈ ပီႈဢွၵ်ႇ ၶႂ်ႈၵိၼ်ၼမ်ႉသႅင်သႂ်ၼႆႉ ၶႂ်ႈၵိၼ်ယႂ်ႇၶႄႇၼႆႉ ယႂ်ႇၶႄႇ ယႂ်ႇၶႄႇ။ ပၢပ်ႇ မၢင်ၸပ်းလိၼ်ၼၼ်ႉၼႃႇဝႃႈ ၸွႆႈလိူဝ်။ ဝႃႈၵႆႉၶႃႈ ၶိုၼ်ႈၼိူဝ်ပုၼ်ႉ ၵမ်းၼႆႉ မႃးၶိုၼ်ႈတီႈၼႆႈၵေႃႈ တူၺ်းလူး။ ၵမ်းၵွၼ်ႇ။ မႃးႁႃလႄႇတူၺ်းတၢင်းတႂ်ႈၼႆႉၵွၼ်ႇ။ ဢၼ်မိူဝ်ႈၵႆႈပဵၼ်တၢင်းလၵ်းၼၼ်ႉၼႃႇ။ ပၢပ်ႈ တေရပိူတ်ႇထႅင်ႈဢႃႈ။ မိူဝ်ႈၼႆႉၵေႃႈ ယိုဝ်းၸင်လိူဝ်။ ႁိၼ်လႄႇဝႄႇ 6 ဢူဝ်ႈႁူဝ်ႈ ႁွႆထၢတ်ႈ ႁွႆထၢတ်ႈ တေႁၵ်ႉပိူၼ်ႈလိူဝ်။ ဢဝ် ၶႂ်ႈႁၵ်ႉၵေႃႈႁၵ်ႉလႃႈ ၶႃႈမႃႁၵ်ႉ။ ႁၼ်လီႁၵ်ႉဢႆႈဢိတ်းၼႆႉ ဢၼ်ဢဝ်ႁဝ်းတၢႆလီလီ။ တႅၵ်ႇၵႆႇၵၼ်ၶိုၼ်းၼႆသူ ပၢပ်ႈ။ လုၵ်ႉၶိုၼ်းသူ မႃးၼႆလူး ဢၢႆႈတႄႉ။ ဢူၺ်း ၵမ်းလဵဝ် တၢႆၵေႃႈဢဝ်သွင်ၵမ်း။ ဢူၺ်း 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 ဢူၺ်း။ ႁိူၺ်း မၢင်ၵၢင်လႃႈၼွင်ႉ မၢင်ၵၢင်တၢင်းၼႆႉၵႃႈ။ မႃးၺႃး မႃးၺႃး ယႃႇၶႂ်ႈၵၼ်။ ဢူဝ်းႁူဝ်း တိုၵ်ႉလႄႈ။ ဢဝ်ထႅင်ႈတူဝ်ဢႃႈ။ တၢႆ တၢႆသႃႇ။ တေဢဝ်လူဝ်ႇမႃးၵၢင်ႈ။ ဢေႃႈ လႄႈ ယုင်ႈလိူဝ်သွင်တူဝ်ၼႆႉ တူၺ်းၼႃႈၵေႃႈဢမ်ႇလႆႈႁၢဝ်လႄႈ တူၺ်းၼႃႈၵေႃႈဢမ်ႇလႆႈၵႄႈၵႄႈလႄႈ။ ဢူၺ်း တၢင်းၶႂႃမႃးၵႆႈ တီႈဢၼ်ၶႃႈဝၢပ်ႇလူင်းဢႃႈ ၽိတ်းတီႈမႃးၵႆႈၼႃႇ။ ၵၼ်ၼင်ႈတီႈၽွၼ်း ၵၼ်ၼင်ႈတီႈၼႃႈၶိင်းၼႃႇ ၶိင်းဢၼ်ၼင်ႈတီႈတၢင်ႇၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆး ပီႈၼွင်ႉတႆး တႅၵ်ႇသႂ်ႇၵၼ်ႁႄႉသူ။ ဢေႃႈ ပၢတ်ႇ ႁိၼ်ရႄႈသီၶၢဝ် ႁိၼ်ရႄႈသီၶၢဝ် သီလိူင် မၼ်းၵေႃႈ မၼ်းယႅၵ်ႈၵၼ်ၵွၼ်ႇၼႃႇ။ ပေႃးပဵၼ်လၢပ်ႇၼႂ်းတမ်းၼၢၼ်း ဢၼ်ၶႅၼ်ႇၶႅၼ်ႇ ၶဝ်လႄႈၸႂ်ႉႁိၼ်သီၶၢဝ်။ ပေႃးပဵၼ်လၢပ်ႇထမ်ႇမတႃႇ ၸႂ်ႉႁိၼ် ဢဝ်ၼႆႉၵွၼ်ႇ။ ဢူၺ်း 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 တွင်းပႃႇတီႇၶႃႈ ႁႅမ်လိူဝ်။ ၼႆႉ တၢင်းလင်ၶႃႈ ဝႃႈလႄႈ ဢၼ်မိူဝ်ႈၵႆႈ မၼ်းပဵၼ်ၸႂ်ႉတၢင်းလင် လူင်းဢၼ်ၼႆႉ တၢင်းလင် တၢင်းၵႂႃႇႁႃလႅၼ်းၼီႈထႅင်ႈ။ ဢူၺ်း ဢၼ်ၼႆႉ တူၵ်းဢဝ်ဢႃႈ သၵႃႇလၢတ်ႇ ၵိၼ်ၵွၼ်ႇ။ သၵႃႇလၢတ်ႇမၼ်းၼႃႇ ယူဝ်ႉ။ ငိူဝ်ႈလိူဝ် တႅၵ်ႇႁႆႈၵၼ်ၶိုၼ်းၼေႃႈ။ ယၢတ်ႇၼမ်ႉႁႅင်ႇလူင်တႃႇလႃႇ။ ဢူၺ်း ပၢပ်ႈ ထိုင် ႁိူၺ်း ပီမွတ်ႇ ပီမွတ်ႇ။ ၽီမူတ်ႉႁူဝ်ၾႆး ၽီမူတ်ႉႁူဝ် ၽီမူတ်ႉႁူဝ် ႁူဝ်ယၢင်ႇႁူႉ ဢဝ်ပဵၼ်ဝႃႈ ၺႃးၵိၼ်ၵွၼ်ႇမႃး။ ႁူၺ်း ႁိူဝ်ႉ ႁႅင်းလိူဝ် What the လႆႈၶၢဝ်ႇဝႃႈ တၢင်းလင်ၼႆႉ မီးလူမ်ႉယဝ်ႉ။ ၽီမူတ်ႉႁူဝ်လူႉ။ ႁႄႇလူဝ်ႇ ပႆၵႃႈလႂ် တေၵႃႈလႂ် မႃးႁႃၶႃႈၵွၼ်ႇ။ ပိုတ်ႇၵွၼ်ႇလႆႈပဵပ်ႇ လၢၼ်ႇပၼ်ႁူဝ်ၼႆႉၵေႃႈ မၢပ်ႇ မူတ်းတၢႆဢႃႈ ၵႂႃႇၸွမ်းမူတ်းလႄႈလႃႈမႃး။ ဢဝ်တၢႆပႅတ်ႈမူတ်းမူတ်း ယႃႇဝႆႉလိူဝ်။ ပီႈမူတ်းထႅင်ႈ ပီႈမူတ်းၼွင်ႉမူတ်းထႅင်ႈ ပေႃးမူတ်းၼႂ်းမိူင်းၵူၼ်းၼႆႉ တႃႇၼႆႉတႄႉ ထူၼ်ႈဢဝ်ၼႃႇ ႁွင်ႈၶႃႈၼႆႉ ၼမ်လိူဝ်မူတ်း။ မႃးၶူပ်းဢႃႈဝႃႈ ၵေႃႈပႆႇၺႃးၺႃးလူးၼႆႉ ႁွင်ႈၺႃးတႄႉ မႆႈၵႄႈၵၼ်ၼၼ်ႉ။ ဢူၺ်း တၢင်းၼိူဝ်မီး တူၼ်ႈမႆႉ မၢၵ်ႇမႆႉသီၶမ်း ပႆႇၸႂ်ႈတၢင်းၶိုၼ်ႈယူႇတၢင်းၼႆႉ ၸၢၵ်ႇသေႃးလၢပ်ႇႁိၼ်ထႅင်ႈဢၼ် တၢင်းၼႆႉယဝ်ႉဢေႃႈ။ ယပ်ႉၸႂ်ႁႄႉ ႁူၺ်ႈၼမ်ႉပၢင်ႇလၢႆႇဢႃႈဝႃႈ ၼမ်ႉတူၵ်း ပိုတ်ႇၵေႃႈလႅပ်ႈႁႂ်ႈၼႃႇ ၵမ်းၶိူင်ႈၶႃႈၵႃႈတုၵ်ႇဢႃႈ။ ၵေႃႈဢမ်ႇလပ်းသိင်ႇယၢင်ႇတၢၼ်ႇၼၼ်ႉၵေႃႈ ဢူဝ်ႇၶေႇ ၵႂႃႇၶိုၼ်ႈ ၶူဝ်လႆႈတၢင်းတီႈ မိူဝ်ႈၵႆႈၶႃႈ ပႆႇလႆႈၶိုၼ်ႈၵွၼ်ႇ ၵမ်းၵႆႈမႃးလူင်းၵႂႃႇတီႈလိပ်ႉ။ ႁဝ်းၵေႃႈမႃးမၢင်ႇဢၢႆႈသွင်တူဝ် ပိုတ်ႇႁွင်ႇဢၢႆႈၶႃႈတၢင်းၼိူဝ်ၼႆႉ မိူဝ်ႈၵႆႈၵႂၢင်ႈလႄႈ မိူဝ်ႈၵႆႈယင်းယူႇၼႆႉ ဢမ်ႇယႃႉ ၵႂၢင်ႈလႄႈ တၢႆယဝ်ႉလႃႈ။ ၽိတ်းတီႈဢႃႈတေႃႈ။ ဢေႃႈ ၶႃလူင်းမႃးယူႇတႂ်ႈၼႆႉလူး။ တၢင်းၼႆႉၶႃႈ ပႆႇလႆႈမႃး မႃးတူၺ်းတၢင်းၼႆႉၵမ်းၵွၼ်ႇ။ မၼ်းမီးၶွင်လီလူၺ်ႈ။ ယၢတ်ႇၼမ်ႉႁႅင်ႈလူင်းလႃႈလႃႈ ဢဝ်ဝႆႉၵႄႈၵႂၢမ်းသၢပ်ႇယူႇၼႃႇ။ ၶီႇမႃးဢမ်ႇလႆႈၼႃႇ ၼႆႉၼႆႉ လႅၼ်ႈဢဝ် ပိူၵ်ႇယၢတ်ႇငိုၼ်း ၶွင်ပၼ်ၵဵပ်း မီးၵဵပ်းၸွမ်းတၢင်းၵေႃႈ မီးၵဵပ်းဝႆႉၼၼ်ႉၼႃႇ မႃးဝႆႉပဵၼ်ဢၢႆႇထႅမ် ပဵၼ်မိူၼ်ၸိူင်ႉပိူၵ်ႇႁွႆၼၼ်ႉၼႃႇ။ ႁူၺ်း မီးတၢင်းၼႆႉသွင်တူဝ် ပိုတ်ႇၵွၼ်ႇလႆႈပဵပ်ႇ ပၢပ်ႇ တၢမ်းသတဵပ်ႇ ပိုတ်ႇၵွၼ်ႇလႆႈပဵပ်ႇ တၢမ်းသတဵပ်ႇ။ ယူဝ်ႉ ႁိၼ်ရႄႉ လႄႇဝႄႇ 6 ၶႆမၼ်းသၵ်ႉသိတ်ႉ မတ်ႉၸိူၵ်ႈ။ ဢူဝ်ႇၶေႇ ၵႂႃႇတၢင်းဢၼ်ၶႃႈဝႃႈ တၢင်းၶူဝ်လႆလႄႈၼႃႇၼႆႉ မီးဢၢႆႇထႅမ်ပၼ်ၵဵပ်းယူႇဝႃႈ ထႅင်ႈ 5 ၼႃးထီး တေလႆႈထိုင်ၸူဝ်ႈမူင်း ဝၢင်းဝၢင်း တေဢမ်ႇယၢဝ်းၼႃႇ တေလႆႈၵႂႃႇတၢင်းလၵ်း ႁဝ်းၵႂႃႇပိုတ်ႇၽွၼ်းဝႆႉၵေႃႈ တတ်းၶလိၵ်ႉ ဢမ်ႇယၢဝ်းၼႃႇ မီးတိုၵ်ႉပၼ်ၵဵပ်းဢၼ် ဢမ်ႇၶႅၼ်ႇ ယႃႇမႃးသၵိတ်ႇၼွတ်ႇသိူဝ် ဢၢႆႈၼွင်ႉ ဢၢႆႈၼွင်ႉ ပဵၼ်ၵူၼ်းၸၢႆးၵူၼ်းယိင်း ၶဝ်ဝႃႈလႆႈပဵၼ်ၵူၼ်းယိင်းဢႃႈ။ လွၵ်ႇလၶၢင်ႇၵႅဝ်ႈ သူသၢၼ်လၢင်ႉဝိၺ်ႇၺၢၼ်ႇ ၵဝ်ႈ လႆႈၼမ်လိူဝ် မိူဝ်ႈဢၢပ်ႈတီႈၼွင်ႉ တူဝ်လေႇတီႇၵႃႇတႄႉ ၼွင်ႉၶဝ်ဢၢပ်ႈပေႃးၶႃႈၼေႃႈ လႆႈလႄႈ။ ဢဝ်ၵႂႃႇဢၢပ်ႈဢၼ်ၼၼ်ႉလီၵႂႃႇ။ ဢၼ်ၼၼ်ႉမီးတၢင်းၶိုၼ်ႈ လူဝ်ႇၵႂႃႇတၢင်ႇတၢင်းဢဝ်ယဝ်ႉၼႃႇ။ ဢဝ်ၵႂႃႇဢၢပ်ႈလၢင်ႈ ၵွပ်ႉပီႇလၢင်ႈႁၢင်ႈဢႃႈ။ ပေႃးႁဝ်းလဵၼ်ႈသၢႆႁၢင်ႈၵေႃႈ တေၵွပ်ႉပီႇမိူၼ်ႁဝ်းၼၼ်ႉၼႃႇ။ ပေႃးၽႂ်ဢၢပ်ႈထိုင်လႄႇဝႄႇသုင်သုတ်းယဝ်ႉလႄႈ ဢူဝ်ႈ သပၢႆးဢဝ်ဢိူဝ်ႈ။ သပၢႆး ဢူဝ်ႈ ယႃႇလူင်းၼၼ်ႉပီႈ ဝေႇလႃးၶႃႈတေမူတ်း။ ဢူဝ်ႇၶေႇ ဢၼ်ၽွၼ်းဢဝ်ဝႃႈ။ ဢူဝ်ႇၶေႇ ၶႃႈယွၼ်းတတ်းၶလိပ်ႉၼႆႉ ၵႂႃႇလူင်းၶလိပ်ႉဝႆႉၵွၼ်ႇ။ မၢႆ 43 တေမႃးတေႃႇၵၼ်ၶႃႈ တေဢွၼ်လုၺ်းၵႂႃႇ တင်းၶမ်ႈတင်းလင်ၶႃႈၼႃႈ။ ဢူဝ်ႇၶေႇၶႃႈ ပၢႆႉပၢႆႉ ယူဝ်ႉ ဝူး။